မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယမ်း ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈပိုတ်းယိုဝ်း မိူဝ်ႈဝၼ်းထီႉ 12 တီႈပူၼ်ႉမႃးၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆ 10 မိၼိတ်ႉၼၼ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မီးလွင်ႈဢဝ်တင်းၵွင်ႈသေၵေႃႈ လုၵ်ႉတီႈတၢင်းၾင်ႇၶႅမ်ႇပူဝ်းတီးယႃးၼၼ်ႉ ယိုဝ်းမႃးတီႈဝၢၼ်ႈၼွင်ယႃႈၵႅဝ်ႈ ၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈၼႆၶႃႈ။ ၶႃႈလၢမ်းဝႃႈ တေပဵၼ်ၵွင်ႈသႅၼ်း AK47 တင်းၼမ်မၼ်းၼႆႉတႄႉၵေႃႈ မွၵ်ႈ 30 လုၵ်ႈ 30 ၵမ်းၼႆ ႁဵတ်းၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ်ၼႆႉၵေႃႈ လႆႈယိုဝ်းပၼ်ၾၢင်ႉတိူၼ်းလႄႈ လႆႈၶပ်းၶိုင်ယိုဝ်းတွပ်ႇၶိုၼ်း ၸႂ်ႉၶၢဝ်းယၢမ်းယူႇမွၵ်ႈ 10 မိၼိတ်ႉ ၸိူဝ်းၼႆႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈ ၵူတ်ႇထတ်းတၢင်းၾၢႆႇထႆးတႄႉၵေႃႈ ဢမ်ႇလႆႈႁပ်ႉ ဢမ်ႇလႆႈမီးလွင်ႈလူႉသုမ်းသင်ၼႆၶႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉၼႆ ၶဝ်ၼႆႉၵေႃႈ လႆႈတႄႇမီးလွင်ႈႁဵတ်းသၢင်ႈ တင်ႈတႄႇမိူဝ်ႈၶၢဝ်းယၢမ်း 4 မူင်းပၢႆ 5 မိၼိတ်ႉယဝ်ႉၼႆၶႃႈ။ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆၵေႃႈ ဢဝ်တင်းၵွင်ႈႁေ ယိုဝ်းၶၢမ်ႈလႅၼ်လိၼ် လုၵ်ႉတီႈဝၢၼ်ႈပရႆးၸၼ်ၼႆႉ ၶဝ်ႈမႃးတၢင်းၾၢႆႇထႆး တီႈႁိမ်းႁွမ်းဝၢၼ်ႈၼွင်ယႃႈၵႅဝ်ႈၼႆၶႃႈၼေႃႈ။ ၾၢႆႇထႆးၼႆႉၵေႃႈ လႆႈယိုဝ်းတွပ်ႇၶိုၼ်း 22 လုၵ်ႈ 22 ၵမ်း ႁဵတ်းၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃး 4 မူင်းပၢႆ 32 မိၼိတ်ႉ ႁွင်ႈၵၢၼ်ၶၢဝ်ႇ Grand News ၶွင်ၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သိုၵ်းထႆးၼႆႉ ပိုတ်းယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်း တီႈၼႂ်းမူႇဝၢၼ်ႈပရႄၸၼ် ဢိူင်ႇဢူႇပေၸုၼ်ႇ ၸႄႈဝဵင်းဢူတ်ႉရွပ်ႉၼႆၼေႃႈ ပေႃးဢွၵ်ႇသဵင်ၽိတ်းၶႂၢင်းပၼ်ဢိတ်းၶႃႈ တီႈၸႄႈတွၼ်ႈပၼ်ႇတီႇယႃႇမႅၼ်ႇၸိူၺ်ႇၼႆၶႃႈ။ ႁဵတ်းႁႂ်ႈမီးၵူၼ်းလႆႈႁပ်ႉမၢတ်ႇၸဵပ်းၵႂႃႇၼႆႉ ႁႃႈၵေႃႉ။ ၶၢဝ်းယၢမ်းသိုပ်ႇမႃး 4 မူင်းပၢႆ 40 မိၼိတ်ႉၶႃႈ တၢင်းၾၢႆႇၽူႈၵွၼ်းၸႄႈတွၼ်ႈပၼ်ႇတီႇယႃႇမႅၼ်ႇၸိူၺ်ႇ လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းထႆးလႆႈဢဝ်တင်းၵွင်ႈႁေၵေႃႈ ယိုဝ်းလုၵ်ႉတီႈၾင်ႇထႆး ၶဝ်ႈမႃးတီႈလႅၼ်လိၼ်ၶႅမ်ႇပူဝ်းတီးယႃး တီႈဝၢၼ်ႈပရႆးၸၼ် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၼၼ်ႉ လႆႈမၢတ်ႇၸဵပ်းၵႂႃႇ ႁႃႈၵေႃႉ။ ၶၢဝ်းယၢမ်းသိုပ်ႇမႃး 5 မူင်းတဵမ်ၶႃႈၼေႃႈ ယူႇတီႈဢၼ်ႁွင်ႈၵၢၼ်ၾၢႆႇၽူႈမီးပုၼ်ႈၽွၼ်းၶႃႈၼေႃႈ ဢၼ်မီးတေႃႇၼႃႈၵၼ်တင်း ၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈၼၼ်ႉၶႃႈ ၵေႃႈလႆႈမီးလွင်ႈသင်ႇႁႂ်ႈ မီးလွင်ႈႁၢင်ႈႁႅၼ်း ၽွမ်ႉတိုၵ်းႁူဝ်ပၢၵ်ႇတဵမ် ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉလႄႈ တၢင်းၾၢႆႇၽူႈၶၢၼ်ပၢၵ်ႇၶွင်တီႈၸႄႈတွၼ်ႈပၼ်ႇတီႇယႃႇမႅၼ်ႇၸိူၺ်ႇၼႆႉၵေႃႈ လႆႈဢွၵ်ႇသပ်းၸႅင်ႈပွင်ႇလႅင်းဝႃႈ သိုၵ်းထႆးၼႆႉ ဢဝ်တင်းၵွင်ႈ RPG ႁေၵေႃႈ ယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ႁဵတ်းၼႆဢေႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၶႃႈၼႃႇ ယူႇတီႈတၢင်းၾၢႆႇၽူႈၶၢၼ်ပၢၵ်ႇၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ထႆးပိုတ်းယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်းၸၢဝ်းၶႅမ်ႇပူဝ်းတီးယႃး မီးၵူၼ်းမၢတ်ႇၸဵပ်းႁႃႈၵေႃႉ ဝႃႈႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၶဝ်ၼႆႉၵေႃႈ ၼႄဝႃႈ ဢၼ်သိုၵ်းထႆးၼႆႉၼႆ လႆႈမီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ မီးလွင်ႈႁဵတ်းတၢင်းသၢင်ႈ ၵႂၢမ်းထႆးၶဝ်ႁွင်ႉဝႃႈ ယူဝ်ႉယု ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇ ၵႂၢမ်းတႆးႁဝ်းတေလႆႈဝႃႈၸိူင်ႉႁိုဝ် ၼင်ႇႁိုဝ်ပေႃးၾၢႆႇၼိုင်ႈၾၢႆႇလႂ် ပေႃးတေဢမ်ႇယိုၼ်ႉလႆႈႁေၵေႃႈ ၶႂ်ႈႁဵတ်းၶႂ်ႈသၢင်ႈမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ၵမ်းၼႆႉ ၶၢဝ်းယၢမ်း 5 မူင်းပၢႆ 30 မိၼိတ်ႉၶႃႈ တၢင်းၾၢႆႇၸဝ်ႈၼႃႈတီႈၶႅမ်ႇပူဝ်းတီးယႃးၶႃႈၼေႃႈ ၶဝ်ၼႆႉၵေႃႈ လႆႈတေႃႉၵူၼ်းဝၢၼ်ႈၵူၼ်းမိူင်း တီႈဝၢၼ်ႈပရႆးၸၼ်ၼႆႉၶႃႈ ၵႂႃႇယူႇတၢင်ႇတီႈတၢင်ႇတၢင်း တီႈဢၼ်ဝူၼ်ႉဝႃႈ လွတ်ႈၽေး ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ ႁေၵေႃႈ ၶဝ်ၼႆႉၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ဢွၵ်ႇၵႂႃႇသေလႄႈ ၶဝ်ၵေႃႈမီးၵႃးႁူင်းယႃႁႃႉ ၵႃးၶွင်လူင်ပွင်ၸိုင်ႈဝႃႈ မႃးႁပ်ႉၵႂႃႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃး 6 မူင်းၶိုင်ႈၶႃႈ တၢင်းၾၢႆႇသိုဝ်ႇ ၸုမ်းသိုဝ်ႇၶႅမ်ႇပူဝ်းတီးယႃးၼေႃႈ ၶဝ်ၼႆႉၵေႃႈ ၶဝ်ႈမႃးတူၺ်း ငဝ်းလၢႆးပိူင်ပဵၼ် တီႈဢၼ်ပဵၼ် တီႈဝတ်ႉပရႆးၸၼ်ၼႆႉၼႃႇ။ ယဝ်ႉၵေႃႈ မီးတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၸိူဝ်းၼႆႉၶႃႈၼေႃႈ လၢႆပႃႈလၢႆၾၢႆႇ မႃးတူၺ်းဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃး 6 မူင်းပၢႆ 37 မိၼိတ်ႉၶႃႈ တၢင်းၾၢႆႇ ႁုၼ်ႇမႃႇၼႅတ်ႉၼေႃႈ ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃးၼႆႉၵေႃႈ လႆႈဢွၵ်ႇမႃး ပိုၼ်ၽၢဝ်ႇတႅမ်ႈတၢင်ႇ သႄႉသွမ်းလွင်ႈႁဵတ်းတၢင်းသၢင်ႈထႆးဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မၼ်းသၢၼ်ၶတ်းၵၼ်တင်း ဢၼ်လႆႈတူၵ်းလူင်းၵၼ်ဝႆႉ ဢၼ်လႆႈတူၵ်းလူင်းၵၼ်ဝႆႉၼၼ်ႉ ႁဵတ်းၼႆၼၼ်ႉၼႃႇ။ ၶၢဝ်းယၢမ်းသိုပ်ႇမႃးၶႃႈ 6 မူင်းပၢႆ 48 မိၼိတ်ႉၶႃႈ တၢင်းၾၢႆႇသိုဝ်ႇၶၢဝ်ႇ KST ၼေႃႈ ၵေႃႈလႆႈမႃးတႅမ်ႈတၢင်ႇဝႃႈ သိုၵ်းထႆးၼႆႉ ဢဝ်တင်းၵွင်ႈ RPG သေၵေႃႈ ယိုဝ်းသႂ်ႇ သႂ်ႇတီႈၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ ႁဵတ်းၼႆ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈၼေႃႈ 7 မူင်းပၢႆ 24 မိၼိတ်ႉ တၢင်းၾၢႆႇ PNN News ၼႆႉၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ်ၽူႈၶၢၼ်ပၢၵ်ႇၸႄႈတွၼ်ႈ ပၼ်ႇတီႇယႃႇမႅၼ်ႇၸိူၺ်ႇ ယိုၼ်ယၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆႉ ၵူၼ်းဝၢၼ်ႈၵူၼ်းမိူင်းၼိုင်ႈၵေႃႉၼႆႉၼႆႉ ထုၵ်ႇၺႃးသိုၵ်းထႆးယိုဝ်းသႂ်ႇ ႁႄႉၵေႃႈ လူႉသဵင်ႈသၢႆၸႂ်ၵႂႃႇ ႁဵတ်းၼႆၼေႃႈ။ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈ 7 မူင်းပၢႆ 44 မိၼိတ်ႉၼၼ်ႉၼႆႉ တၢင်း Fake News ၼႆႉၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ် ႁုၼ်ႇမႃႇၼီႇ လႆႈဢွၵ်ႇမႃး လၢတ်ႈပၼ်တၢင်းႁၼ်ထိုင် လႄႈ ၼႅင်ႈၸႂ်ၸွမ်းလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢဝ်လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈတီႈမူႇဝၢၼ်ႈ ပလဵၼ်ၸၼ်ၼၼ်ႉၶႃႈ။ သေၵေႃႈ တၢင်းၾၢႆႇသိုဝ်ႇၶၢဝ်ႇ KST ၼႆႉၶႃႈၼေႃႈ ၵေႃႈတႅမ်ႈတၢင်ႇပႃးထႅင်ႈဝႃႈ သိုၵ်းထႆးၼႆႉ ဢဝ်တင်းၵွင်ႈ RPG ႁႄႉၵေႃႈ ယိုဝ်းသႂ်ႇၵူၼ်းမိူင်းၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆဢေႃႈ။ ႁွတ်ႈထိုင်မႃး ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆ 4 မိၼိတ်ႉၶႃႈ တၢင်းၾၢႆႇဢၼ်ၼႆႉၶႃႈၼေႃႈ ၸိုဝ်ႈႁွင်ႉဝႃႈ Michael BL Fro ၼႆၼေႃႈ ပေႃးၶႃႈဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၶႃႈၼႃႇ။ ဢၼ်ၼႆႉၵေႃႈ လႆႈတႅမ်ႈတၢင်ႇၶေႃႈၵႂၢမ်းဝႃႈ ယူႇတီႈ ၼႂ်းႁိူဝ်းမိၼ်ၼႃႇၼေႃႈ တီႈႁိူဝ်းမိၼ် ႁႄႉၵေႃႈ တေၵႂႃႇတီႈ ဝေႃႇသျိင်ႇတၼ်ႇ DC တေၵႂႃႇပွင်ႇလႅင်းလၢတ်ႈၼႄ လွင်ႈတၢင်းၼႆႉ တီႈႁိူၼ်းႁေႃၶၢဝ် ၵဵဝ်ႇၵပ်းလူၺ်ႈလွင်ႈဢၼ်ထႆး ပိုတ်ႇယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ဝႃႈႁဵတ်းၼႆဢေႃႈ။ ၵမ်းၼႆႉ ၶၢဝ်းယၢမ်းထိုင်မႃးထႅင်ႈ ဢေႃႈ ၶၢဝ်းယၢမ်းထိုင်မႃးထႅင်ႈ ၵၢင်ၼႂ်ဝၼ်းထီႉ 13 ၼႃႇ 8 မူင်း ၵၢင်ၼႂ်ဝၼ်းထီႉ 13 ၶႃႈၼေႃႈ။ တၢင်းၾၢႆႇၽူႈၵွၼ်းၸႄႈတွၼ်ႈ ပၼ်ႇတီႇယႃႇမႅၼ်ႇၸိူၺ်ႇၼႆႉၶႃႈ ဢဝ်တင်းၸုမ်းၶဝ်ႁွင်ႉဝႃႈ AOT ၾၢႆႇတၢင်းၶႅမ်ႇပူဝ်းတီးယႃးၼၼ်ႉၶႃႈ မႃးလႄႇမႃးၸၢႆးၵူၼ်းဝၢၼ်ႈၵူၼ်းမိူင်း တီႈဢၼ်လႆႈႁပ်ႉမၢတ်ႇၸဵပ်း တီႈဢၼ်လိုဝ်ႈႁိူဝ်ႉလိုဝ်ႈၸႂ်ဝႆႉယူႇတီႈႁူင်းယႃၼၼ်ႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈပဵၼ်လွင်ႈတၢင်းႁူဝ်ယွႆႈယႅမ်ႉမၼ်း ဢၼ်လႆႈၵိူတ်ႇၶိုၼ်ႈၵႂႃႇမိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈထွမ်ႇတွၼ်ႈလႂ်တီႈဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။